မိူဝ်ႈၵွၼ်ႇၵွၼ်ႇ တီႈဢမ်ႇပေႃးၸမ်ပေႃးၵႆ ဝဵင်းလူင်ဝေႇသႃႇလီႇ တီႈၼႂ်းပႃႇထိူၼ်ႇလိုၵ်ႉလူင်ၼၼ်ႉ မီးဝႆႉမိူင်းလူင် ဢႃႇရဝီႇ ႁၢင်ႈလီ ငၢႆးမိူၼ်ၼင်ႇၶူင်းၽီတႃႇဝတိင်ႇသႃႇၼၼ်ႉတႄႉတႄႉ။ ၽူႈပိူင်ၽွင်းငမ်းမိူင်းလူင် ဢႃႇရဝီႇၼၼ်ႉတႄႉ ပဵၼ်ၽီယၵ်ႉသွင်ပူႇယႃႈၽူဝ်မေး တေလႆႈဝႃႈပဵၼ်မိူင်းၽီယၵ်ႉမိူင်းၼိုင်ႈ။ မိူင်းလူင်ဢႃႇရဝီႇၼႆႉ ၵႆတင်းမိူင်းၵူၼ်း မီးဝႆႉၼႂ်းပႃႇထိူၼ်ႇလိုၵ်ႉတီႈၼိုင်ႈ ပဵၼ်မိူင်းဢၼ်ၵတ်းယဵၼ်သႃႇယႃႇ ငၢႆးမိူၼ်မိူင်းၽီတႃႇဝတိင်ႇသႃႇ ၶိုၼ်ႈယႂ်ႇႁၢင်ႈလီတႄႉတႄႉဝႃႈဝႃႈ။ ၵူၺ်းၵႃႈဝႃႈ ၽီယၵ်ႉမိူင်းဢႃႇရဝီႇၼႆႉ ဢမ်ႇပႆႇမီးၼေႃႇတႅၼ်းၶိူဝ်း ပုၼ်ႈတႃႇသိုပ်ႇပုတ်ႈဢမူၺ်ႇႁၢင်ႈႁေႃဝၢၼ်ႈမိူင်းမိူဝ်းၼႃႈ။ ႁဵတ်းၼၼ် ဢၼ်ပဵၼ်ၶုၼ်ယၵ်ႉမိူင်းဢႃႇရဝီႇၵေႃႈ ၸင်ႇလႆႈၵႂႃႇလၵ်ႉဢဝ်ၸဝ်ႈယိင်းဢွၼ်ႇတၢင်ႇမိူင်းၵေႃႉၼိုင်ႈသေ ယဝ်ႉၵေႃႈ တႃႇတေဢဝ်ၸဝ်ႈယိင်းဢွၼ်ႇ ႁဵတ်းပဵၼ်လုၵ်ႈလၢင်းၶဝ်တႄႉတႄႉၼၼ်ႉ ၸင်ႇမႃးႁဵတ်းပဵၼ်ပၢင်ပွႆးယုၵ်ႉယွင်ႈ ႁပ်ႉတွၼ်ႈၸဝ်ႈယိင်းဢွၼ်ႇ ပေႃးၵိုၼ်းလူင်ယူႇဢိုၵ်းဢိုၵ်း တင်းဝၢၼ်ႈတင်းဝဵင်း ၽၢၼ်ႇႁဵတ်းပဵၼ်ၵူၼ်းၽႂ်ၽႂ်မၼ်းမၼ်းယဝ်ႉ။ ၼၢင်းမိူင်းလူင် ၸင်ႇလႆႈလုမ်းလႃးတူၺ်းထိုင်ၸဝ်ႈယိင်းဢွၼ်ႇ ၼင်ႇလုၵ်ႈဢူၵ်းလုၵ်ႈၸႂ်ၵေႃႉၼိုင်ႈ။ ထိုင်တီႈဢႃႇယုၸဝ်ႈယိင်းဢွၼ်ႇလႆႈမႃး 9 ပီ ႁၢင်ႈလီႁၢင်ႈလဝ်းတႄႉတႄႉ။ ဢမ်ႇပေႃးႁိုင်သင်ၵႃႈႁိုဝ် ၼႂ်းမိူင်းဢႃႇရဝီႇၵေႃႈ လႆႈထူပ်းလွင်ႈႁုၵ်ႉႁၢႆႉဢၼ်ၼိုင်ႈ ၶဝ်ႈမႃးၼႂ်းမိူင်းၶဝ်ယူႇ။ ဢၼ်ၼၼ်ႉတႄႉၵေႃႈ ပဵၼ်ပၢင်တိုၵ်းသိုၵ်းသိူဝ် မိူင်းယၵ်ႉတင်း ၶုၼ်ႁေႃၶမ်း ဢၼ်မီးဢဵၼ်ႁႅင်းယႂ်ႇလူင် လႆႈၶေႉၶဵင်ႇပဵၼ်ပၢင်တိုၵ်းၵၼ်။ ၽွင်းယၢမ်းၼင်ႇၼၼ် ဢၼ်ပဵၼ်ၶုၼ်ယၵ်ႉၵေႃႈ လႆႈလူႉသုမ်းတႂ်ႈမိုဝ်းၶုၼ်ႁေႃၶမ်းဢၼ်ၵတ်ႉၶႅၼ်ႇ လႆႈလူႉတၢႆထင်တီႈၵႂႃႇ တီႈၼႂ်းပၢင်တိုၵ်းသိုၵ်းၼၼ်ႉၵမ်းလဵဝ်။ ဝၢႆးသေၶုၼ်ႁေႃၶမ်းယၵ်ႉသုမ်းသိုၵ်းတၢႆၵႂႃႇယဝ်ႉၼၼ်ႉ ဢၼ်ပဵၼ်ၼၢင်းမိူင်းလူင်ယၵ်ႉတူဝ်ၼႆႉၵေႃႈ ၸင်ႇတေၵိုင်းၵၢင်း လၢႆႈႁၢင်ႈပဵၼ်ၵူၼ်းယဝ်ႉ ၼႅတ်ႈမိၼ်ၵႂႃႇႁႃၸဝ်ႈယိင်းဢွၼ်ႇဝႆးဝႆး ႁွင်ႉဢဝ်ၸဝ်ႈယိင်းဢွၼ်ႇ ပၢႆႈႁႂ်ႈပူၼ်ႉလွတ်ႈတီႈၼႂ်းမိုဝ်းၶုၼ်ႁေႃၶမ်းၵူၼ်း။ သွၵ်ႈႁႃဢွင်ႈလွတ်ႈၽေးယဝ်ႉ ၵႂႃႇႁဵတ်းႁိူၼ်းၼႂ်းပႃႇထိူၼ်ႇလိုၵ်ႉတီႈၼိုင်ႈ တီႈဢမ်ႇၸမ်ဢမ်ႇၵႆ ဢၼ်သွင်ၶႃမႄႈလုၵ်ႈပၢႆႈမႃးယူႇသဝ်းဝႆႉၼၼ်ႉ သမ်ႉၸမ်မိူင်းလူင်ဝေႇသႃႇလီႇ ပဵၼ်မိူင်းၶိုၼ်ႈယႂ်ႇတႄႉတႄႉဝႃႈဝႃႈ။ ၼႂ်းမိူင်းဝေႇသႃႇလီႇၼၼ်ႉ မီးသထေးလူင်သွင်ပူႇယႃႈၽူဝ်မေး ၼႃႈႁိူၼ်းတႃယေးၵေႃႈတဵမ်ထူၼ်ႈ သိူဝ်းမူၼ်ႈဝႆႉယူႇတႃႇသေႇ။ သထေးလူင်သွင်ၽူဝ်မေးၼႆႉ မီးဝႆႉၸၢင်ႉမႃႉဝူဝ်းၵႂၢႆး ၶႃႈၸႂ်ႉယိင်းႁၢႆး တင်းၼမ်တင်းလၢႆ။ ၵူၺ်းၵႃႈဝႃႈ သထေးလူင်သွင်ၽူဝ်မေးၼႆႉၵေႃႈ တေႃႈဢမ်ႇမီးလုၵ်ႈလၢင်းၵၢင်တႂ်ႈသေၵေႃႉၼင်ႇၵဝ်ႇ။ ၼင်ႇႁိုဝ်သထေးသွင်ၽူဝ်မေး တေမီးၼေႃႇတႅၼ်းၶိူဝ်းမိူဝ်းၼႃႈ သိုပ်ႇပုတ်ႈဢမူၺ်ႇ ႁႃပိုင်ႈဢိင် သရႃႇၵတ်ႉသရႃႇၶႅၼ်ႇ လၢႆလၢႆၵေႃႉၵေႃႈ တေႃႈဢမ်ႇပဵၼ်ၵၢၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဢၼ်ပဵၼ်သထေးသွင်ပူႇယႃႈၽူဝ်မေးၵေႃႈ ပုၼ်ႈတႃႇတေမီးလုၵ်ႈလၢင်းၵၢင်တႂ်ႈၼၼ်ႉ ၸင်ႇလႆႈၵႂႃႇယွၼ်းသူးတီႈၸဝ်ႈပေႃႈယသေႇယူႇ။ ၸဝ်ႈပေႃႈယသေႇၵေႃႈ ၸင်ႇလၢတ်ႈႁႂ်ႈသထေးပူႇယႃႈတင်းသွင် ၵႂႃႇၵဵပ်းဢဝ်မၢၵ်ႇႁိၼ်ၼႂ်းၼမ်ႉၼွင် သွင်သၢမ်လုၵ်ႈသေ သိမ်းဝႆႉ ဢမ်ႇႁိုင်သင် တေမီးၼေႃႇတႅၼ်းၶိူဝ်းမႃး လၢတ်ႈၼႄၵႂႃႇၼင်ႇၼႆယူႇ။ ႁဵတ်းၼၼ် ဢၼ်ပဵၼ်သထေးသွင်ၽူဝ်မေးၵေႃႈ ၸင်ႇလႆႈၼႅတ်ႈလူင်းၵႂႃႇတီႈၼႂ်းႁွင်ႈၼမ်ႉယဝ်ႉ။ ယွၼ်ႉပိူဝ်ႈၶႂ်ႈမီးလုၵ်ႈလၢင်းၵၢင်တႂ်ႈတႄႉတႄႉလႄႈ ဢမ်ႇထွမ်ႇၵႂၢမ်းၸဝ်ႈပေႃႈယသေႇလၢတ်ႈသေ ၵဵပ်းဢဝ်မၢၵ်ႇႁိၼ် 12 လုၵ်ႈ ပွၵ်ႈမိူဝ်းၶိုၼ်းႁိူၼ်း။ တႄႇဢဝ်ဝၼ်းၼၼ်ႉမႃး ဢမ်ႇပႆႇပေႃးႁိုင်သင်ၵႃႈႁိုဝ် ၼၢႆးသထေးလူင်ၵေႃႈ လႆႈၸပ်းပတိသၼ်ႇထေႇမႃးတႄႉတႄႉ။ ၽိူဝ်ႇဝႃႈသၼ်ႇထေႇၵႄႇလႆႈမႃး 10 လိူၼ် ၼၢႆးသထေးၸင်ႇလႆႈၵိူတ်ႇဢွၵ်ႇမႃးလုၵ်ႈယိင်းလၢႆလၢႆ မီးပဵၼ် 12 ၵေႃႉ။ ႁၢင်ႈၵေႃႈႁၢင်ႈလီ ၵူႈၵေႃႉၵေႃႉယူႇ။ ၵူၺ်းၵႃႈဝႃႈ လုၵ်ႈယိင်းၼၢႆးသထေး 12 ၵေႃႉၼႆႉ သမ်ႉၶၢၼ်ႉႁဵတ်းၵၢၼ် ဝၼ်းဝၼ်းသေလၢႆ ႁူႉၵိၼ်လႄႈ ႁူႉၼွၼ်းၵူၺ်း။ ၶၢၼ်ႉႁဵတ်းၵၢၼ်သေဢမ်ႇၵႃး ယင်းပႆပႃးၵိၼ်ၼူင်ထႅင်ႈၵွၼ်ႇ။ ထိုင်တီႈပေႃႈမႄႈမၼ်း သမ်ႉပေႃးဢမ်ႇလဵင်ႉလႆႈလုၵ်ႈလၢင်း။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ၶူဝ်းၶွင်ငိုၼ်းၶမ်း သထေးသွင်ၽူဝ်မေးၵေႃႈ လႆႈယွပ်ႈယွမ်းမႃး ၵမ်းလွႆးလွႆး။ ၵမ်းလိုၼ်း ငိုၼ်းၶမ်း ဢၼ်ၵိုတ်းဝႆႉတင်းသဵင်ႈၸိူဝ်းၼၼ်ႉၵေႃႈ လႆႈဢဝ်လဵင်ႉလူလုၵ်ႈသေ သဵင်ႈယူတ်းမူတ်းပိတ်း။ ဝၢႆးသေၼၼ်ႉ လႆႈဢဝ်ၶူဝ်းၶွင်ႁွႆႈတိုဝ်း ဢၼ်ၸပ်းမိုဝ်း ၵႂႃႇၶၢႆသေလႄႈ လဵင်ႉတွင်ႉသၢႆၸႂ်လုၵ်ႈလၢင်းၶဝ်ၵႂႃႇ တင်း 12 ၵေႃႉ။ ႁဵတ်းၼၼ်သေလႄႈ လဵင်ႉလူလုမ်းလႃးလုၵ်ႈလၢင်းၶဝ်မႃး ငိုၼ်းၶမ်းၶူဝ်းၶွင် ဢၼ်ႁွႆႈတိုဝ်းၼႂ်းမိုဝ်းၵေႃႈ မူတ်းၸွမ်းထႅင်ႈ။ လွင်ႈၵိၼ်တၢင်းယႅမ်ႉၵေႃႈ သမ်ႉမူတ်း။ ၵူၼ်းၸႂ်ႉၶႃႈၸၢင်ႈ ၼႂ်းႁိူၼ်းသထေးၵေႃႈ ဢွၼ်ၵၼ်ဢွၵ်ႇပၢႆႈၵႂႃႇၵႆၵႆ။ ႁဵတ်းၼၼ် ၶႃပူႇယႃႈၽူဝ်မေးၵေႃႈ ၸင်ႇလႆႈထဵင်ၵၼ် ၼိုင်ႈၶေႃႈၼိုင်ႈၵမ်း တၢင်ႇတၢင်းၽိတ်းတီႈၸဝ်ႈၽူဝ်။ ၵမ်းလိုၼ်းသုတ်း ၶႃၽူဝ်မေးၵေႃႈ ဢမ်ႇသိုပ်ႇလဵင်ႉလူလုမ်းလႃးလႆႈ လုၵ်ႈလၢင်းၶဝ်ထႅင်ႈယဝ်ႉလႄႈ ၸင်ႇလႆႈႁွင်ႉဢဝ်လုၵ်ႈၶဝ်တင်း 12 ၵေႃႉ ၵႂႃႇပွႆႇၽႃႈတမ်းပႅတ်ႈ တီႈၼႂ်းပႃႇထိူၼ်ႇလိုၵ်ႉပုၼ်ႉယူႇ။ လုၵ်ႈဢွၼ်ႇၶဝ်တင်း 12 ၵေႃႉၵေႃႈ လႆႈထူပ်းတၢင်းယၢပ်ႇၽိုတ်ႇ တီႈၼႂ်းပႃႇထိူၼ်ႇ ၵူႈဝၼ်းဝၼ်းသေ ၸင်ႇလႆႈသိုပ်ႇပႆၶၢဝ်းတၢင်းၵႂႃႇထႅင်ႈတၢင်းၼႃႈ။ ဢမ်ႇႁိုင် လႆႈၵႂႃႇထူပ်းဢၼ်လင်ႁိူၼ်းဢွၼ်ႇ ဢၼ်မီးတီႈၼႂ်းၵႄႈၵၢင်ပႃႇထိူၼ်ႇလိုၵ်ႉလူင်ၼၼ်ႉ လင်ၼိုင်ႈ။ ၸင်ႇလႆႈၶုပ်ႉၶဝ်ႇယွၼ်းတၢင်းၸွႆႈထႅမ် ႁႂ်ႈမၼ်းၼၢင်းႁွင်ႉဢဝ် ၶဝ် 12 ၼၢင်း ယူႇသဝ်းၸွမ်း ၼႂ်းႁိူၼ်းဢွၼ်ႇလင်ၼၼ်ႉ ႁူမ်ႈၵၼ်ယူႇ။ ၼၢင်းယၵ်ႉၵေႃႈ လႆႈႁၼ်လုၵ်ႈဢွၼ်ႇ 12 ၵေႃႉယဝ်ႉ မီးၸႂ်ၵရုၼႃႇဢဵတ်းလူ တီႈၼိူဝ်ၶဝ်သေလႄႈ ၸင်ႇလႆႈႁပ်ႉဢဝ်ၶဝ်တင်း 12 ၵေႃႉ သေႃႉႁူမ်ႈယူႇသဝ်းၸွမ်းၵၼ် မိူၼ်ၼင်ႇလုၵ်ႈလၢင်းမၼ်းၼၢင်းဢွၵ်ႇဢေႃ တူၺ်းထိုင်လုမ်းလႃးၵႂႃႇထႅင်ႈ။ ၸဝ်ႈယိင်းဢွၼ်ႇလႄႈ ၼၢင်း 12 ၵေႃႉ ယူႇသဝ်းၸွမ်းၵၼ် မိူၼ်ဢွၵ်ႇတွင်ႉလဵဝ်ၵၼ်သေ ႁၵ်ႉႁၵ်ႉႁွမ်ႁွမ် ထိုင်တီႈပဵၼ်သၢဝ်ယႂ်ႇၸွမ်းၵၼ်မႃး တင်း 13 ၵေႃႉ။ ဢၼ်ပဵၼ်မႄႈၵဵပ်းၶဝ် ၼၢင်းၽီယၵ်ႉၼၼ်ႉတႄႉ ၵႆႉၵႆႉလၵ်ႉလမ်ၶဝ်ႈၵႂႃႇ တီႈၼႂ်းပႃႇထိူၼ်ႇလိုၵ်ႉသေ ႁႃၺွပ်းၵိၼ်တူဝ်သတ်းယူႇတႃႇသေ။ ႁဵတ်းၼၼ် ထိုင်ၼင်ႇဝၼ်းၼိုင်ႈမႃး မိူဝ်ႈၽွင်းမႄႈၵဵပ်းၶဝ် ၼၢင်းၽီယၵ်ႉ ဢမ်ႇယူႇသဝ်းတီႈႁိူၼ်းၼၼ်ႉ ဢၼ်ပဵၼ်ၼၢင်း 12 ၵေႃႉၵေႃႈ ၸင်ႇလႆႈပႆဢွၵ်ႇလႄႇႁိမ်းႁွမ်းႁိူၼ်းလင်ၼၼ်ႉ။ တီႈဢမ်ႇပေႃးၸမ်ပေႃးၵႆ ၽၢႆႇလင်ႁိူၼ်းၼၼ်ႉ မီးဝႆႉထမ်ႈဢၼ်ၼိုင်ႈ။ တီႈၼႂ်းထမ်ႈၼၼ်ႉ မီးဝႆႉလုပ်ႇၵူၼ်း လုပ်ႇသတ်း ပေႃးပဵၼ်ၵေႃႇပဵၼ်ၵွင် ဢၼ်ၽီယၵ်ႉၵိၼ်သေလႄႈ ဢဝ်လုပ်ႇမၼ်းပႅတ်ႈတမ်းဝႆႉ သမ်ႉပေႃးလီၵူဝ်လီၵႃႈ။ ၽွင်းယၢမ်းၼၼ်ႉ ၼၢင်း 12 ၵေႃႉၵေႃႈ ဢွၼ်ၵၼ်တူၵ်းၸႂ်လႄႈတိုၼ်ႇသေ ႁူႉဝႃႈ မႄႈၵဵပ်းၶဝ်ၼၼ်ႉ ပဵၼ်ၽီယၵ်ႉၵေႃႉၼိုင်ႈ။ သင်ဝႃႈဝၼ်းၼိုင်ႈ မႄႈၽီယၵ်ႉၶဝ် တွင်ႉမႆႈသႆႈလိူတ်ႇမႃး ပေႃးၼႆၸိုင် တေဢဝ်ၶဝ်ၵိၼ်ပႅတ်ႈလႆႈငၢႆႈငၢႆႈ။ ဢမ်ႇပၼ်မႄႈၵဵပ်းၶဝ်ႁူႉလွင်ႈၼႆႉလႃးလႃး ၸင်ႇတေဢွၼ်ၵၼ်ဢွၵ်ႇပၢႆႈၼႂ်းႁိူၼ်းဢွၼ်ႇလင်ၼၼ်ႉဝႆးဝႆး။ တီႈၼႂ်းႁိူၼ်းဢွၼ်ႇလင်ၼၼ်ႉ ၵူၺ်းၵိုတ်းဝႆႉၸဝ်ႈယိင်းဢွၼ်ႇ ဢၼ်မႄႈၽီယၵ်ႉၵဵပ်းလဵင်ႉဝႆႉ ၵေႃႉဢွၼ်တၢင်းသုတ်းၼၼ်ႉၵူၺ်း။ မႄႈၽီယၵ်ႉၵေႃႈ ၽိူဝ်ႇလႆႈႁူႉဝႃႈ လုၵ်ႈယိင်းမၼ်း 12 ၵေႃႉ လႅၼ်ႈဢွၵ်ႇပၢႆႈၵႂႃႇၼႆယဝ်ႉ ၸင်ႇလႆႈၵိုင်ႉၵၢင်ႉ လမ်းၸွမ်းလင်ၶဝ်ၵမ်းလဵဝ်။ ယဝ်ႉၵေႃႈ မႄႈၽီယၵ်ႉလၢတ်ႈဝႃႈ ႁႂ်ႈၶဝ် 12 ၼၢင်း ပွၵ်ႈမႃးယူႇၸွမ်းမၼ်းၶိုၼ်းမိူၼ်ၵဝ်ႇ။ ႁွင်ႉႁႆႈတိူဝ်ႉဢူၵ်းတိူဝ်ႉၸႂ်သေ သဵင်သႅၼ်ႇပၢဝ်ႇၼၢင်းၽီယၵ်ႉၵေႃႈ ပေႃးၵွင်ႈႁူၺ်ႈၵွင်ႈလွႆၵႂႃႇမူတ်း။ ႁဵတ်းၼၼ် ဢၼ်ပဵၼ်မႄႈၽီယၵ်ႉၵေႃႈ လိုပ်ႈလမ်းၸွမ်းႁွႆးတိၼ်ၶဝ်ၼၢင်း 12 ၵေႃႉသေ ၽီႁူၺ်ႈၽီလွႆၶဝ် ၸင်ႇဢွၼ်ၵၼ်ၽၢၼ်ႇႁဵတ်းပဵၼ်တူဝ်သတ်းၼႂ်းပႃႇထိူၼ်ႇယဝ်ႉ။ ၼင်ႇႁိုဝ်မႄႈၽီယၵ်ႉ ပေႃးလႆႈသိုပ်ႇလမ်းၸွမ်းလင် 12 ၼၢင်း ဢမ်ႇလႆႈထႅင်ႈၼၼ်ႉ ၸင်ႇဢွၼ်ၵၼ်ၸွႆႈထႅမ်ႁႄႉႁၢမ်ႈ သဵၼ်ႈတႃႈသၢႆတၢင်းၼၢင်းၽီယၵ်ႉဝႆႉယူႇ။ ၵွပ်ႈပိူဝ်ႈၼၼ်လႄႈ ၼၢင်း 12 ၵေႃႉ ၸင်ႇလႆႈပူၼ်ႉလွတ်ႈၼႂ်းမိုဝ်းမႄႈၽီယၵ်ႉသေ မႄႈၽီယၵ်ႉႁၢႆႉလူင်တူဝ်ၼႆႉၵေႃႈ ပဵၼ်ဢၼ်ၸႂ်လမ်ႁၢဝ်ႈႁႅင်း ၸၢၼ်ႈၸင်းတီႈၼိူဝ်ၶဝ် 12 ၼၢင်းၵႂႃႇယူႇ။ ထိုင်ၼင်ႇၵၢင်ၼႂ်မိူင်းသႂ်လႅင်းမႃး ဢၼ်ပဵၼ်ၼၢင်း 12 ၶဝ်ၵေႃႈ ဢွၼ်ၵၼ်ၵႂႃႇၼင်ႈဝႆႉတီႈၼိူဝ်ၵိင်ႇမႆႉလူင် မီးႁိမ်းၽင်ႇၼမ်ႉ ပုၼ်ႈတႃႇတေလွတ်ႈၼႂ်းမိုဝ်းမႄႈၵဵပ်းၼၢင်းၽီယၵ်ႉၼၼ်ႉ။ ၽွင်းယၢမ်းၼၼ်ႉ မီးမႄႈထဝ်ႈၵူၼ်းၸႂ်ႉၼႂ်းႁၢင်ႈႁေႃ ဝေႇသႃႇလီႇၵေႃႉၼိုင်ႈ ပႃးတင်းဢုမ်သေလႄႈ မႃးတဵၵ်းၼမ်ႉ တႂ်ႈငဝ်ႈမႆႉလူင်တူၼ်ႈၼၼ်ႉ။ ၽွင်းမိူဝ်ႈမႄႈထဝ်ႈဢဝ်ဢုမ်ၼမ်ႉတဵၵ်းသႂ်ႇယဝ်ႉ လႆႈမုင်ႈႁၼ် ၽၢင်ႁၢင်ႈၸဝ်ႈယိင်းႁၢင်ႈလီၵေႃႉၼိုင်ႈ မႃးမီးဝႆႉတီႈၼႂ်းဢုမ်မၼ်း။ ထၢင်ႇဝႃႈပဵၼ်ႁၢင်ႈမၼ်းမႄႈထဝ်ႈသေ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်း။ ဝူၼ်ႉၼႂ်းၸႂ်ဝႃႈ ပဵၼ်သင် ၵဝ်ပေႉမႃးႁၢင်ႈလီ ပေႃးပဵၼ်ဢၼ်ၼႆႉ ဝူၼ်ႉဝူၼ်ႉသေ သိူဝ်းၸႂ်ဝႆႉယူႇႁင်းၵူၺ်း။ ၵူၺ်းၵႃႈဝႃႈ တေဢမ်ႇၸႂ်ႈၼင်ႇၵဝ်ႇ ဢဝ်ၼမ်ႉၼႂ်းဢုမ်ထွၵ်ႇပႅတ်ႈသေ တဵၵ်းသႂ်ႇထႅင်ႈၵမ်းၼိုင်ႈ။ ၽွင်းယၢမ်းၼၼ်ႉၵေႃႈ တိုၵ်ႉလႆႈမုင်ႈႁၼ်ၼႃႈတႃၼၢင်းယိင်းႁၢင်ႈလီၵေႃႉၼိုင်ႈ မီးဝႆႉၼႂ်းဢုမ်တိၵ်းတိၵ်းလႄႈ တဵၵ်းတဵၵ်းထွၵ်ႇထွၵ်ႇ ပေႃးလူမ်ႈပဵၼ်သၢမ်ၵမ်း။ ယဝ်ႉၵေႃႈ ၸင်ႇလႆႈမုင်ႈႁၼ်ဢၼ်ပဵၼ်ၼၢင်း 12 ယူႇၵွင်ၵၼ်ဝႆႉၼိူဝ်ၵိင်ႇမႆႉလူင်ပုၼ်ႉယူႇ။ ၵူၺ်းၵႃႈဝႃႈ မႄႈထဝ်ႈၵေႃႈ ႁဵတ်းၵႅင်ႈဢမ်ႇႁူႉဢမ်ႇႁၼ်သင်သေ ၸင်ႇလႆႈဢဝ်ဢုမ်ၼမ်ႉတၢင်ႇႁူဝ် ပွၵ်ႈၶိုၼ်းတီႈႁၢင်ႈႁေႃဝႆးဝႆး။ ၽိူဝ်ႇဝႃႈထိုင်ႁၢင်ႈႁေႃယဝ်ႉ ဢဝ်လွင်ႈတၢင်းဢၼ်မၼ်းၼၢင်းလႆႈၵႂႃႇထူပ်းႁၼ်ၼၢင်း 12 ၼၼ်ႉ တၢင်ႇလဝ်ႈၼႄၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ မိူဝ်ႈၼၼ်ႉ ဢၼ်ပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵေႃႈ ၸင်ႇၼႅတ်ႈၵႂႃႇတူၺ်းၼၢင်း 12 ဢၼ်မီးၼႂ်းပႃႇထိူၼ်ႇၼၼ်ႉ ၵိုင်ႉၵၢင်ႉႁၼ်ၵေႃႈ ၵိုင်ႉၵၢင်ႉလႆႈၸႂ်ၵႂႃႇၵမ်းလဵဝ်သေ ႁွင်ႉၶဝ်ၶဝ်ႈမႃးတီႈၼႂ်းႁၢင်ႈႁေႃယဝ်ႉ ယုၵ်ႉဢဝ်ၶဝ် 12 ၶိုၼ်ႈပဵၼ်ၼၢင်းၶၢင်းႁေႃမၼ်းၸဝ်ႈၵႂႃႇသဵင်ႈသဵင်ႈ။ ၶၢဝ်ႇငၢဝ်းဢၼ်မၼ်းၸဝ်ႈယုၵ်ႉဢဝ်ၼၢင်း 12 ၶိုၼ်ႈပဵၼ်ၼၢင်းၶၢင်းႁေႃၼၼ်ႉၵေႃႈ လႆႈၸွတ်ႇတူဝ်ႈၵႂႃႇၵူႈမိူင်းမိူင်း။ ၽိူဝ်ႇဝႃႈၼၢင်းၽီယၵ်ႉလႆႈႁူႉၶၢဝ်ႇဢၼ်ၼႆႉယဝ်ႉ တၢင်တူဝ်မၼ်းၼၢင်းလႆႈၵဵပ်းလဵင်ႉလူလုမ်းလႃးၼၢင်း 12 ၼၼ်ႉ ဢွၵ်ႇပႃႈယၢၼ်မၼ်းၵႂႃႇသေ ၵႂႃႇပဵၼ်ၼၢင်းၶၢင်းႁေႃယူႇၼၼ်ႉ ပဵၼ်ဢၼ်ၸႂ်လမ်တေႃးသႃႉႁၢဝ်ႈႁႅင်းသေလၢတ်ႈဝႃႈ မိူဝ်ႈလဵဝ်ၼႆႉ သူတေဢွၼ်ၵၼ်ယူႇဝႆႉမူၼ်ႈမူၼ်ႈသိူဝ်းသိူဝ်းၵွၼ်ႇလႄႈ။ ယၢမ်းၼၼ်ႉ ဢၼ်ပဵၼ်မႄႈၽီယၵ်ႉၵေႃႈ ၸင်ႇလႆႈႁွင်ႉဢဝ်လုၵ်ႈၵဵပ်းၸဝ်ႈယိင်းဢွၼ်ႇ ပွၵ်ႈမိူဝ်းၶိုၼ်းမိူင်းဢႃႇရဝီႇသေ ၸင်ႇယုၵ်ႉဢဝ်ၸဝ်ႈယိင်းဢွၼ်ႇ ၶိုၼ်ႈပဵၼ်ၽူႈဢုပ်ႉပိူင်ႇဝၢၼ်ႈမိူင်း မိူင်းဢႃႇရဝီႇၵႂႃႇယူႇ။ ၼၢင်းၽီယၵ်ႉတႄႉ ၸင်ႇဝႃႈၽၢၼ်ႇႁဵတ်းၼၢင်းယိင်းႁၢင်ႈလီလီၵေႃႉၼိုင်ႈသေ ၶဝ်ႈမႃးၼႂ်းမိူင်းဝေႇသႃႇလီႇ မိူဝ်းထူပ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း ယဝ်ႉၵေႃႈ ဢဝ်တၢင်းႁၢင်ႈလီမၼ်းၼၢင်းလႄႈ ဢဝ်တၢင်းၵျႃႉၶႅၼ်ႇမၼ်းၼၢင်း ဢမ်ႇဢဝ်ၸႂ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ႁႂ်ႈမဝ်းၸွမ်းတၢင်းႁၢင်ႈလီမၼ်းၼၢင်း။ ၽိူဝ်ႇဝႃႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း လႆႈထုၵ်ႇဢၸုၼ်းၼၢင်းၽီယၵ်ႉဢမ်ႇဝႆႉယဝ်ႉ မဝ်းၸွမ်းတၢင်းႁၢင်ႈလီမၼ်းၼၢင်းၵေႃႉၼိုင်ႈသေ ၵိုင်ႉၵၢင်ႉဢဝ်လိုမ်းပႅတ်ႈၼၢင်း 12 ၼၢင်းၵႂႃႇၵမ်းလဵဝ်။ ၼၢင်း 12 ၼၢင်း လႆႈႁၼ်ဢၼ်ပဵၼ်မႄႈၽီယၵ်ႉ လၢႆႈႁၢင်ႈပဵၼ်ၵူၼ်းမႃးၼၼ်ႉ ႁူႉဝႃႈ မၼ်းဢမ်ႇၸႂ်ႈၼၢင်းၵူၼ်းၼႆသေ တၢင်ႇလဝ်ႈၼႄၸဝ်ႈမုၼ်ယႂ်ႇၶုၼ်ႁေႃၶမ်းၸိူင်ႉႁိုဝ်ၵေႃႈ ယွၼ်ႉမၼ်းၸဝ်ႈလႆႈထုၵ်ႇဢမ်ႇဝႆႉယဝ်ႉလႄႈ ဢမ်ႇထွမ်ႇဢဝ်ၵႂၢမ်းၶဝ်ၼၢင်း 12 သေဢမ်ႇၵႃး ယင်းပႃးယုၵ်ႉဢဝ်ၼၢင်းယၵ်ႉၶိုၼ်ႈပဵၼ်ၼၢင်းမိူင်းလူင်ထႅင်ႈ။ ၼၢင်းၽီယၵ်ႉတႄႉ တိုၵ်ႉမီးလွင်ႈၸဵပ်းၸႂ်ၼိူဝ်ၼၢင်း 12 ၵေႃႉဝႆႉယူႇ။ ဝၼ်းၼိုင်ႈ ၼၢင်းယၵ်ႉႁဵတ်းၵႅင်ႈပဵၼ်တၢင်းပဵၼ်ႁၢဝ်ႈႁႅင်းသေ မိူဝ်းတုၵ်းယွၼ်းတီႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ ၶုၼ်ႁေႃၶမ်းဢၼ်ထုၵ်ႇမၼ်းၼၢင်းဢမ်ႇဝႆႉၼၼ်ႉတႄႉ ၶတ်းၸႂ်ယုတ်းယႃပၼ်မၼ်းၼၢင်းၸိူင်ႉႁိုဝ်ၵေႃႈ ဢမ်ႇၶႅၼ်းႁၢႆလႆႈလႃးလႃး။ ၼၢင်းယၵ်ႉၸင်ႇလၢတ်ႈတီႈၶုၼ်ႁေႃၶမ်းဝႃႈ ပေႃးၶေႃးဢဝ်မၢၵ်ႇတႃၶဝ် 12 ၼၢင်းသေ မႃးယုတ်းယႃပၼ်ၵွၼ်ႇ တၢင်းပဵၼ်မၼ်းၼၢင်းၸင်ႇတေႁၢႆၶႅၼ်းလႆႈ။ ႁဵတ်းၼၼ် ၶုၼ်ႁေႃၶမ်းၵေႃႈ ၸင်ႇပူင်ဢမိင်ႉၶုၼ်သိုၵ်းတင်းၼမ် ႁႂ်ႈႁွင်ႉဢဝ်ၼၢင်း 12 ၼၢင်း ၶဝ်ႈၵႂႃႇတီႈၼႂ်းထမ်ႈသေ ၶွၵ်ႈဢဝ်မၢၵ်ႇတႃၶဝ်မႃးတင်းသဵင်ႈ။ မိူဝ်ႈၽွင်းၶဝ်တိုၵ်ႉၶွၵ်ႈဢဝ်မၢၵ်ႇတႃၼၢင်း 12 တင်းသဵင်ႈၸိူဝ်းၼၼ်ႉ မီးသိုၵ်းႁၢၼ်ၵေႃႉၼိုင်ႈ ၶွၵ်ႈဢဝ်မၢၵ်ႇတႃၼၢင်းလိုၼ်းမႃးႁူၺ်ႇၼိုင်ႈၵူၺ်း။ ဢၼ်ၵိုတ်း 11 ၼၢင်းၼၼ်ႉတႄႉ ပဵၼ်ၵူၼ်းတႃမွတ်ႇတင်းသွင်ၶွၼ်သေယဝ်ႉ။ ၸဝ်ႈယိင်းၵေႃႉလိုၼ်းသုတ်းၼၼ်ႉတႄႉ လႆႈႁၼ်တႃဝႆႉယူႇၶွၼ်ၼိုင်ႈ။ ၽွင်းယၢမ်းၼၼ်ႉ ဢၼ်ပဵၼ်ၸဝ်ႈယိင်းၵေႃႉၵမ်းလိုၼ်းသုတ်းၵေႃႈ ၸင်ႇလႆႈႁႃတၢင်းၵိၼ်တၢင်းယႅမ်ႉလဵင်ႉပၼ် ပီႈၼၢင်းမၼ်းၸိူဝ်းတႃမွတ်ႇ 11 ၵေႃႉယူႇ။ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ၼၢင်း 12 ၵေႃႈ လႆႈၸပ်းသၼ်ႇထေႇၸွမ်းၶုၼ်ႁေႃၶမ်းဝႆႉယူႇ။ ႁဵတ်းၼၼ်သေ ၸဝ်ႈယိင်းဢွၼ်ႇၵေႃႉလိုၼ်းသုတ်းၵေႃႈ လႆႈတူၺ်းထိုင်ပၼ်ပီႈၼၢင်းမၼ်းၵူႈဝၼ်းဝၼ်း။ ၵွပ်ႈပိူဝ်ႈသၼ်ႇထေႇမၼ်းၼၢင်းလိုၼ်း ယႂ်ႇမႃးၵူႈဝၼ်းလႄႈ ဢမ်ႇၸၢင်ႈဢွၵ်ႇႁႃတၢင်းၵိၼ်မႃးလဵင်ႉပၼ်ပီႈၼၢင်းမၼ်း 11 ၵေႃႉ။ ပီႈမၼ်းၼၢင်း 11 ၵေႃႉၵေႃႈ ဢမ်ႇလႆႈၵိၼ်တၢင်းၵိၼ်သင်သေ ပဵၼ်ဢၼ်တွင်ႉမႆႈသႆႈလိူတ်ႇဝႆႉ ၽႂ်ၽႂ်မၼ်းမၼ်း။ ဢမ်ႇပေႃးႁိုင်သင်ၵႃႈႁိုဝ် ပီႈမၼ်း 11 ၵေႃႉၵေႃႈ လႆႈၵိူတ်ႇလုၵ်ႈဢွၵ်ႇမႃး ႁင်းၽႂ်ႁင်းမၼ်း။ ယွၼ်ႉပိူဝ်ႈဢမ်ႇလႆႈၵိၼ်တၢင်းၵိၼ်မႃးလၢႆဝၼ်းယဝ်ႉလႄႈ တွင်ႉမႆႈႁႅင်းၼႃႇဢလႃးသေ ၸင်ႇတေၶိုၼ်းၵဵဝ်ႉၵိၼ်ၼိူဝ်ႉလုၵ်ႈလၢင်းၸဝ်ႈၵဝ်ႇ ဢၼ်တိုၵ်ႉၵိူတ်ႇဢွၵ်ႇမႃးမႂ်ႇမႂ်ႇၼၼ်ႉ။ ဢၼ်ပဵၼ်ၼွင်ႉလိုၼ်းၶဝ်ၼၼ်ႉတႄႉ လိူၵ်ႈႁႃဢွင်ႈတီႈၵႆၵၼ်တင်းပီႈမၼ်း 11 ၵေႃႉ ဢွင်ႈၸွၵ်းၸဵင်ႇတီႈၼိုင်ႈ ပုၼ်ႈတႃႇတေၵိူတ်ႇလုၵ်ႈလႆႈငၢႆႈငၢႆႈ တေလွတ်ႈၽေးၼႂ်းမိုဝ်းပီႈၼၢင်းၶဝ်ၼၼ်ႉ။ ႁႃၵဵပ်းဢဝ်မၢၵ်ႇႁိၼ်လႄႈ ၶၢမ်ႈမႆႉ ႁႄႉၵင်ႈဝႆႉလီလီ။ ၽိူဝ်ႇဝႃႈၼွင်ႉလိုၼ်းၶဝ်ၵိူတ်ႇလုၵ်ႈဢွၵ်ႇမႃး သဵင်ႁႆႈမေႃးပၼ်းၵႂႃႇသဵင်ႈလႄႈ ဢၼ်ပဵၼ်ပီႈၼၢင်းမၼ်း 11 ၵေႃႉ ၸင်ႇလႆႈၸွမ်းသဵင်ႁႆႈသေ ၵၢၼ်းမႃးႁိမ်းၸမ်မၼ်းၼၢင်းယူႇသေတႃႉ ယွၼ်ႉပိူဝ်ႈမီးဢၼ်ႁႄႉၵင်ႈဝႆႉလႄႈ ဢမ်ႇၶဝ်ႈမႃးၸမ်ႁိမ်းမၼ်းၼၢင်းလႆႈလႃးလႃး။ ၼၢင်းလိုၼ်းတႄႉ ၵိူတ်ႇဢွၵ်ႇမႃးလုၵ်ႈၸၢႆးႁၢင်ႈလီဢွၼ်ႇၵေႃႉၼိုင်ႈ ယဝ်ႉၵေႃႈ သမ်ႉပၢႆလွတ်ႈၼႂ်းမိုဝ်းပီႈၼၢင်းမၼ်း 11 ၵေႃႉထႅင်ႈ ပဵၼ်လုၵ်ႈၸၢႆးလၵ်းလႅမ်သႅမ်ၵႃႈ။ မၼ်းၸၢႆးယႂ်ႇမႃးၵႃႈသုင်မႃး ပဵၼ်ၵူၼ်းႁတ်းႁၢၼ်ၵတ်ႉငၢၼ်တႄႉတႄႉ။ ဢွၵ်ႇႁႃတၢင်းၵိၼ်တၢင်းယႅမ်ႉသေ တူၺ်းထိုင်လုမ်းလႃးမႄႈလႄႈ ပႃႈမၼ်း 11 ၵေႃႉ ၵူႈမိုဝ်ႉၵူႈဝၼ်းယူႇတႃႇသေႇ။ မီးၼင်ႇဝၼ်းၼိုင်ႈ မၼ်းၸၢႆးဢွၵ်ႇထမ်ႈမႃးသေ လႆႈထူပ်းႁၼ်ၵႆႇၽူႈလႅင် ၵႆႇတေႃႇတူဝ်ၼိုင်ႈ ၸင်ႇလႆႈၺွပ်းဢဝ်ၵႆႇတေႃႇတူဝ်ၼၼ်ႉသေ ၵႂႃႇတေႃႇၵၼ်တင်းၵႆႇၵူၼ်းဝၢၼ်ႈ တီႈၼႂ်းဝၢၼ်ႈပုၼ်ႉ။ ယဝ်ႉၵေႃႈ တေႃႇလွင်းၵၼ်လွင်ႈၵိၼ်တၢင်းယႅမ်ႉထႅင်ႈ။ ၵႆႇတေႃႇမၼ်းၸၢႆး ဢဝ်ပေႉလႆႈၵႆႇၵူၼ်းဝၢၼ်ႈတႃႇသေႇလႄႈ ၸင်ႇလႆႈဢဝ်တၢင်းၵိၼ်တၢင်းယႅမ်ႉ ဢၼ်မၼ်းတေႃႇၵႆႇပေႉမႃးၼၼ်ႉ မႃးလဵင်ႉပၼ်မႄႈလႄႈပႃႈမၼ်း 11 ၵေႃႉ ဢိမ်ႇဢိမ်ႇတဵမ်တဵမ်။ ၽိူဝ်ႇဝႃႈမၼ်းၸၢႆးယႂ်ႇပဵၼ်မၢဝ်ႇမႃးၵေႃႈ တေႃႇၵတ်ႉၶႅၼ်ႇၵူႈလွင်ႈလွင်ႈ ဢဝ်ပေႉပိူၼ်ႈလႆႈယူႇၵူႈပွၵ်ႈပွၵ်ႈ။ လွင်ႈတၢင်းၵတ်ႉၶႅၼ်ႇမၼ်းၸၢႆးၵေႃႈ လႆႈလိုဝ်းလင်ထိုင်ၵႂႃႇ ၼႂ်းမိူင်းဝေႇသႃႇလီႇယဝ်ႉ ၶဝ်ႈထိုင်ႁူၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ ၶုၼ်ႁေႃၶမ်းၵေႃႈ ၶထူပ်းမၼ်းၸၢႆးလႄႈ ၸင်ႇၸႂ်ႉႁႂ်ႈသိုၵ်းႁၢၼ်ၶဝ် ၵႂႃႇႁၢင်ႈဢဝ်မၼ်းၸၢႆးမႃးတီႈၼႂ်းႁၢင်ႈႁေႃ။ ၽိူဝ်ႇဝႃႈမၼ်းၸၢႆးႁွတ်ႈထိုင်တီႈၼႂ်းႁၢင်ႈႁေႃယဝ်ႉ တုင်းတၵ်ႉလၢတ်ႈၸႃတင်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ ၶုၼ်ႁေႃၶမ်းလႆႈႁူႉဝႃႈ မၼ်းၸၢႆးၼႆႉ ပဵၼ်လုၵ်ႈၸၢႆးမၼ်းၸဝ်ႈတႄႉတႄႉ။ ၶုၼ်ႁေႃၶမ်းလႆႈႁူႉဝႃႈ ၼၢင်း 12 လႄႈ လုၵ်ႈၸၢႆးမၼ်း လႆႈထူပ်းတၢင်းတုၵ်ႉၶယၢပ်ႇၽိုတ်ႇ တီႈၼႂ်းထမ်ႈၼၼ်ႉယူႇသေတႃႉ ၵူၺ်းၵႃႈဝႃႈ ယွၼ်ႉထုၵ်ႇၺႃးၼၢင်းၽီယၵ်ႉဢမ်ဝႆႉလႄႈ ၶုၼ်ႁေႃၶမ်းၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵႂႃႇၸွႆႈထႅမ်တူၺ်းထိုင်လုမ်းလႃးၶဝ်လႆႈသေဢိတ်း။ လွင်ႈၼႆႉပဵၼ်တႃႇမႆႈၸႂ်ၼၢင်းၽီယၵ်ႉဝႆႉဢၼ်ၼိုင်ႈ။ ၵွပ်ႈၼၼ် ၼၢင်းၽီယၵ်ႉ ၸင်ႇဝူၼ်ႉၶပ်းၶိုင်သေလွင်ႈလွင်ႈ။ ပွၵ်ႈၵမ်းၼႆႉၵေႃႈ ၼၢင်းၽီယၵ်ႉ ၸင်ႇမႃးႁဵတ်းၵႅင်ႈပဵၼ်တၢင်းပဵၼ် ဢၼ်ဢမ်ႇယူတ်းယႃၶႅၼ်းႁၢႆလႆႈၼၼ်ႉသေ ၸင်ႇတေၵႂႃႇတုၵ်းယွၼ်းတီႈၶုၼ်ႁေႃၶမ်းထႅင်ႈ။ ၼၢင်းယၵ်ႉလၢတ်ႈဝႃႈ ပုၼ်ႈတႃႇတၢင်းပဵၼ်တေၶႅၼ်းႁၢႆ လူဝ်ႇလႆႈၵႂႃႇဢဝ်မၢၵ်ႇမူင်ႈလႄႈမၢၵ်ႇၽႃႇ တီႈမိူင်းယၵ်ႉမႃးၵွၼ်ႇ။ ၵွပ်ႈၼၼ် ၼၢင်းယၵ်ႉ ၸင်ႇမႃးတုၵ်းယွၼ်းတီႈၶုၼ်ႁေႃၶမ်း ႁႂ်ႈမၼ်းၸၢႆးၵႂႃႇဢဝ်မႃး။ ၶုၼ်ႁေႃၶမ်းၵေႃႈ ၸွမ်းၼင်ႇၼၢင်းယၵ်ႉတုၵ်းယွၼ်းမႃးၼၼ်ႉ ၸင်ႇၸႂ်ႉႁႂ်ႈလုၵ်ႈၸၢႆးမၼ်း ၵႂႃႇဢဝ်မၢၵ်ႇမူင်ႈလႄႈမၢၵ်ႇၽႃႇ ဢၼ်မီးတီႈမိူင်းယၵ်ႉၼၼ်ႉ မႃးပၼ်ဝႆးဝႆး။ တီႈတႄႉမၼ်း မၢၵ်ႇဢၼ်ၼၢင်းယၵ်ႉ ၸႂ်ႉၵႂႃႇႁႃမႃးၼႆႉ ဢၢႆႈမီးဝႆႉတီႈမိူင်းဢႃႇရဝီႇ ဢၼ်လုၵ်ႈယိင်းၵဵပ်းမၼ်း ဢုပ်ႉပိူင်ႇၽွင်းငမ်းဝႆႉၼၼ်ႉၵူၺ်း။ မိူဝ်ႈၽွင်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸႂ်ႉႁႂ်ႈလုၵ်ႈမၼ်း ဢွၵ်ႇၵႂႃႇႁႃမႃး မၢၵ်ႇမိူင်းယၵ်ႉၼၼ်ႉ ၼၢင်းၽီယၵ်ႉၵေႃႈ ၸင်ႇလႆႈမႃးတႅမ်ႈလိၵ်ႈၽိုၼ်ၼိုင်ႈသေ ၽၢၵ်ႇပၼ်မၼ်းၸၢႆး ႁႂ်ႈၵႂႃႇပၼ်တီႈလုၵ်ႈယိင်းၵဵပ်းမၼ်း။ ၼႂ်းလိၵ်ႈၼၼ်ႉ တႅမ်ႈဝႆႉဝႃႈ လုၵ်ႈယိင်းႁၵ်ႉမႄႈ ၸဝ်ႈၸၢႆးဢၼ်ႁွတ်ႈမႃးမိူဝ်ႈလဵဝ်ၼႆႉ ပဵၼ်လုၵ်ႈလၢင်းၼၢင်း 12 ဢၼ်လၵ်ႉပၢႆႈဢွၵ်ႇႁိူၼ်းႁဝ်းၵႂႃႇ မိူဝ်ႈဢွၼ်တၢင်းၼၼ်ႉဢေႃႈ။ ပေႃးဝႃႈၸဝ်ႈၸၢႆးႁွတ်ႈထိုင်ၵၢင်ဝၼ်းၵေႃႈ ႁႂ်ႈၶႃႈႁႅမ်ပႅတ်ႈၵၢင်ဝၼ်း၊ ႁွတ်ႈထိုင်ၵၢင်ၶမ်ႈၵေႃႈ ႁႂ်ႈႁႅမ်ပႅတ်ႈၵၢင်ၶမ်ႈ။ ၵွပ်ႈပိူဝ်ႈဝႃႈ ၸဝ်ႈၸၢႆးဢမ်ႇႁူႉလိၵ်ႈလၢႆးသေတူဝ်လႄႈ ဝၢႆးသေႁပ်ႉဢဝ်ၽိုၼ်လိၵ်ႈၼၼ်ႉယဝ်ႉ ၸင်ႇလႆႈၵျွၵ်းၶီႇၼိူဝ်လင်မႃႉၽိူၵ်ႇ ယဝ်ႉၵေႃႈ ဢွၵ်ႇၽၢတ်ႇႁၢင်ႈႁေႃမိူင်းဝေႇသႃႇလီႇ။ ၽိူဝ်ႇဝႃႈၸဝ်ႈၸၢႆးဢွၵ်ႇၶၢဝ်းတၢင်းႁွတ်ႈၵႂႃႇၼႂ်းၵၢင်ပႃႇထိူၼ်ႇၼၼ်ႉ လႆႈၵႂႃႇထူပ်းႁၼ်ၵျွင်းသၢင်ႇၶမ်းၸဝ်ႈယသေႉလင်ၼိုင်ႈ။ ၵွပ်ႈပိူဝ်ႈၼၼ် ၸဝ်ႈၸၢႆးၸင်ႇလႆႈလူင်းမႃႉ ၵႂႃႇၶူပ်းဝႆႈၼပ်ႉယမ်ၵႃႇရဝၸဝ်ႈပေႃႈယသေႉ လႆႈၵႂႃႇတုင်းတၵ်ႉၵႂၢမ်းယူႇလီၵိၼ်ဝၢၼ်ၸဝ်ႈပေႃႈယသေႉယဝ်ႉ ၸင်ႇလႆႈလၢတ်ႈၼႄလွင်ႈတၢင်းတႃႇတေၵႂႃႇဢဝ်မၢၵ်ႇမႆႉတီႈမိူင်းၽီယၵ်ႉၼၼ်ႉ။ ၸဝ်ႈယသေႉလႆႈႁူႉၼင်ႇၼႆယဝ်ႉ ၸင်ႇလႆႈဢဝ်ၽိုၼ်လိၵ်ႈၼၼ်ႉမႃးလူတူၺ်း။ ၽိူဝ်ႇဝႃႈလႆႈႁူႉလွင်ႈတၢင်းတင်းသဵင်ႈယဝ်ႉ လိၵ်ႈဢၼ်ၽၢၵ်ႇမႃးႁႂ်ႈၶႃႈႁႅမ်မၼ်းၸၢႆးတၢႆၼၼ်ႉၵေႃႈ ၸဝ်ႈပေႃႈယသေႉၸင်ႇလႆႈၶိုၼ်းလႅၵ်ႈလၢႆႈပိၼ်ႇတႅမ်ႈၵႂႃႇဝႃႈ ႁွတ်ႈၵၢင်ဝၼ်းၵေႃႈ ႁႂ်ႈဢဝ်ၵူပ်ႉၵူႈၵၼ်ၵၢင်ဝၼ်း၊ ႁွတ်ႈၵၢင်ၶမ်ႈၵေႃႈ ႁႂ်ႈၵူပ်ႉၵူႈၵၼ်ၵၢင်ၶမ်ႈ။ ယဝ်ႉၵေႃႈ တႅမ်ႈထႅမ်သႂ်ႇၵႂႃႇထႅင်ႈ ႁႂ်ႈဢဝ်ၶူဝ်းၶွင်ၵတ်ႉၵႅၼ်ႇ ဢၢပ်ႈပၼ်ၼႂ်းမိုဝ်းၸဝ်ႈၸၢႆးၵမ်းလဵဝ်ၼႆယူႇ။ သင်ႇလၢတ်ႈၸဝ်ႈပေႃႈယေႇသေႇယဝ်ႉ ၶိုၼ်းသိုပ်ႇဢွၵ်ႇၶၢဝ်းတၢင်းၵႂႃႇတီႈမိူင်းဢႃႇရဝီႇ။ ဢမ်ႇႁိုင်ထိုင်တီႈၸဝ်ႈၸၢႆးႁွတ်ႈၵႂႃႇတီႈမိူင်းဢႃႇရဝီႇ ဢဝ်ၽိုၼ်လိၵ်ႈၵႂႃႇဢၢပ်ႈပၼ်ၼႂ်းမိုဝ်းၸဝ်ႈယိင်း လႆႈလူတူၺ်းလိၵ်ႈၽိုၼ်ၼၼ်ႉယဝ်ႉ ၸဝ်ႈယိင်းပဵၼ်ဢၼ်ဢၢမ်းဢေႃးၵႂႃႇတႄႉတႄႉ။ ၸွမ်းၼင်ႇၼႂ်းၽိုၼ်လိၵ်ႈတႅမ်ႈဝႆႉၼၼ်ႉ ၸဝ်ႈယိင်းၵေႃႈဢမ်ႇဝူၼ်ႉၼမ်ၶမ်ၸႂ်သင်သေ လႆႈၵူပ်ႉၵူႈၸွမ်းၸဝ်ႈၸၢႆးၵႂႃႇ ၶမ်ႈၶိုၼ်းၼၼ်ႉၵမ်းလဵဝ်။ ဝၢႆးၼၼ်ႉ ၸဝ်ႈၸၢႆးၵေႃႈ ၸင်ႇလႆႈလၢႆႈၶူဝ်းၼႂ်းႁၢင်ႈႁေႃသေ ၶႅၼ်းဢၼ်ႁၢင်ႈလီလိူဝ်ၵဝ်ႇမႃးထႅင်ႈ။ တႄႇဢဝ်ယၢမ်းၼၼ်ႉမႃး ၸဝ်ႈယိင်းဢွၼ်ႇၵေႃႈ လႆႈႁၵ်ႉမႅၼ်ႈတီႈၼိူဝ်ၸဝ်ႈၸၢႆးသေ ၵေႃႉၼိုင်ႈတင်းၵေႃႉၼိုင်ႈ လႆႈမီးသမ်ႇယေႃးၸိၼ်ႇၼိူဝ်ၵၼ်မႃး။ ႁဵတ်းၼၼ်သေ ယူႇႁွမ်းၸွမ်းၵၼ်မႃး ႁိုင်ၵႂႃႇ 7 လိူၼ်ပၢႆ ၸဝ်ႈၸၢႆးၵေႃႈ ၸင်ႇလႆႈၵႂႃႇထူပ်းႁၼ် ၶွင်ႉသိူင်ႇသိမ်းယူႇဢၼ်ၼိုင်ႈ။ လႆႈၵႂႃႇထူပ်းႁၼ်ပႃးမၢၵ်ႇတႃ သႂ်ႇဝႆႉၼႂ်းတဝ်ႈလႄႈ လႆႈႁူႉဝႃႈ မၢၵ်ႇတႃၸိူဝ်းၼႆႉ တေပဵၼ်မၢၵ်ႇတႃမႄႈလႄႈ မၢၵ်ႇတႃပႃႈမၼ်း 11 ၵေႃႉၼၼ်ႉၵူၺ်း။ ယၢမ်းၼၼ်ႉ ဢၼ်ပဵၼ်ၸဝ်ႈၸၢႆးၵေႃႈ ပုၼ်ႈတႃႇတေၸွႆႈထႅမ်မႄႈလႄႈပႃႈမၼ်း 11 ၵေႃႉၼၼ်ႉ လၵ်ႉဢဝ်မၢၵ်ႇတႃလႄႈ ၼမ်ႉၵျႃႉၶႅၼ်ႇ ႁူဝ်ၸႂ်မႄႈၽၢႆးသေ တႅပ်းတတ်းသဵၼ်ႈၸႂ် တႃႇၽၢတ်ႇဢွၵ်ႇမိူင်းဢႃႇရဝီႇ။ ၸဝ်ႈယိင်းဢွၼ်ႇတႄႉ လႆႈၸႂ်ၵိၼ်ၼမ်ႉ မဵဝ်းဢၼ်ၸၢင်ႈမဝ်းမိင်းမဵဝ်းၼိုင်ႈတႄႉတႄႉ။ ၶမ်ႈၶိုၼ်းၼိုင်ႈ ၽွင်းၸဝ်ႈယိင်းၵိၼ်ၼမ်သေ တိုၵ်ႉမဝ်းမိင်းၼွၼ်းလပ်းယူႇၼၼ်ႉ ၸဝ်ႈၸၢႆးဢွၼ်ႇၵေႃႈ လႆႈလၵ်ႉဢဝ် တဝ်ႈမၢၵ်ႇတႃလႄႈတင်း ၼမ်ႉၵျႃႉၶႅၼ်ႇ ၼင်ႇႁိုဝ်ၸဝ်ႈယိင်းဢွၼ်ႇ ပေႃးတေဢမ်ႇႁူႉၼၼ်ႉ လႆႈလၵ်ႉလွမ်ၶီႇၼိူဝ်မႃႉသေ ဢွၵ်ႇယၢၼ်ဝၢၼ်ႈမိူင်းဢႃႇရဝီႇမႃး။ ၽိူဝ်ႇဝႃႈ ၸဝ်ႈယိင်းဢွၼ်ႇ ပေႇလူမ်မဝ်းသေ ႁူႉတူဝ်ၶိုၼ်ႈမႃးၼၼ်ႉ ဢမ်ႇလႆႈႁၼ်ၸဝ်ႈၸၢႆးၼွၼ်းဝႆႉႁိမ်းၶၢင်ႈယဝ်ႉလႄႈ လႆႈႁူႉဝႃႈ ၸဝ်ႈၸၢႆးဢွၵ်ႇၽၢတ်ႇဝၢၼ်ႈမိူင်းၵႂႃႇယဝ်ႉၼၼ်ႉ ၸဝ်ႈယိင်းၵေႃႈ ၸင်ႇလႆႈၶီႇမႃႉလမ်သေ လိုပ်ႈလမ်းၸွမ်းလင်ၸဝ်ႈၸၢႆးမႃးၵမ်းလဵဝ်။ ၸဝ်ႈၸၢႆးလႆႈမုင်ႈႁၼ်ၸဝ်ႈယိင်း လမ်းၸွမ်းလင်မၼ်းမႃးယဝ်ႉၼၼ်ႉ သမ်ႉဝႃႈမီးၸႂ်ဢီးလူယူႇသေတႃႉၵေႃႈ ၵွပ်ႈဝႃႈဢီးလူမႄႈလႄႈပႃႈမၼ်း 11 ၵေႃႉ ႁႅင်းၼႃႇဢႃးလႃး ၸင်ႇတေလႆႈၸႂ်ႉတိုဝ်းတၢင်းၵတ်ႉၶႅၼ်ႇ ဢဝ်ၽႆးႁႄႉႁၢမ်ႈသဵၼ်ႈတၢင်း ၼင်ႇႁိုဝ်ၸဝ်ႈယိင်းဢွၼ်ႇ တေဢမ်ႇသိုပ်ႇလမ်းၸွမ်းလင်မၼ်းၸၢႆးမႃးထႅင်ႈ။ ၸဝ်ႈယိင်းဢွၼ်ႇၵေႃႈ ၼင်ႈၶုပ်ႉၶဝ်ႇႁွင်ႉႁႆႈ တုၵ်းယွၼ်းႁႂ်ႈၸဝ်ႈၸၢႆး ပွၵ်ႈမိူဝ်းၶိုၼ်းၸွမ်းမၼ်းသေ ၸဝ်ႈၸၢႆးတႄႉၵေႃႈ ပိူဝ်ႈဝႃႈ လူဝ်ႇမိူဝ်းၸွႆႈထႅမ် မၢၵ်ႇတႃမႄႈလႄႈပႃႈမၼ်း 11 ၵေႃႉ ၸင်ႇလႆႈၶီႇၼိူဝ်မႃႉသေ ဢွၵ်ႇၽၢတ်ႇယၢၼ်ၸဝ်ႈယိင်းၵႂႃႇယူႇ။ ၽိူဝ်ႇဝႃႈ ၸဝ်ႈၸၢႆးဢွၼ်ႇ ႁွတ်ႈမႃးတီႈၼႂ်းထမ်ႈယဝ်ႉ ၸင်ႇလႆႈဢဝ်မၢၵ်ႇတႃဢၼ်ပႃးမႃးၼၼ်ႉလႄႈ ၼမ်ႉၵျႃႉၶႅၼ်ႇ မႃးယူတ်းယႃ ဢဝ်မၢၵ်ႇတႃသႂ်ႇပၼ်မႄႈလႄႈပႃႈမၼ်း ႁၼ်ၶိုၼ်းမိူၼ်ၵဝ်ႇ။ ယွၼ်ႉပိူဝ်ႈၶဝ် 12 ၼၢင်း လႆႈႁၼ်တႃမႃးၶိုၼ်းယဝ်ႉလႄႈ ႁၢင်ႈၵေႃႈ သမ်ႉႁၢင်ႈလီမႃးလိူဝ်ၵဝ်ႇထႅင်ႈ။ ၼၢင်းၽီယၵ်ႉ လႆႈႁူႉလွင်ႈတၢင်းၼင်ႇၼႆယဝ်ႉ ပဵၼ်ဢၼ်ၸႂ်လမ်တေႃးသၼႃႇသေ ၸင်ႇတေႁွတ်ႈမႃးၽၢႆႇၼႃႈထမ်ႈ ဢၢင်ႈတေၶႃႈႁႅမ်ၶဝ်တၢႆပႅတ်ႈတင်းသဵင်ႈယူႇၼၼ်ႉ မိူဝ်ႈၽွင်းမႄႈၽီယၵ်ႉ ဢၢင်ႈတေၶေႉၶဵင်ႇတင်းၸဝ်ႈၸၢႆးယူႇၼၼ်ႉ ၸဝ်ႈၸၢႆးၵေႃႈ ၸင်ႇလႆႈၸူၵ်းဢဝ်ႁူဝ်ၸႂ်မၼ်းၼၢင်းၽီယၵ်ႉ ဢၼ်လၵ်ႉသိူင်ႇဝႆႉတီႈၼႂ်းမိူင်းဢႃႇရဝီႇၼၼ်ႉ။ ၽိူဝ်ႇဝႃႈ ၸဝ်ႈၸၢႆးဢဝ်လၢပ်ႇၵျႃႉၶႅၼ်ႇ ယႃႉလူႉလႅဝ်ပႅတ်ႈႁူဝ်ၸႂ်မၼ်းၼၢင်းယၵ်ႉယဝ်ႉၵေႃႈ ၼၢင်းၽီယၵ်ႉ လႆႈလူႉတၢႆသၢႆၸႂ်ၵႂႃႇတီႈၼၼ်ႈၵမ်းလဵဝ်။ ဝၢႆးသေၼၢင်းယၵ်ႉတၢႆၵႂႃႇယဝ်ႉၼၼ်ႉ လွင်ႈဢၼ်မၼ်းၼၢင်းဢမ်ဝႆႉတီႈၸဝ်ႈၼိူဝ်ႁူဝ်ၼၼ်ႉၵေႃႈ ႁၢႆလၢႆၵႂႃႇသေ ႁူႉတူဝ်မႃးၶိုၼ်းမိူၼ်ၵဝ်ႇ။ ၸင်ႇလႆႈၵႂႃႇယွၼ်းၼွၼ်းတွင်းပၢၼ်ႇတၢင်းၽိတ်း တီႈၼၢင်း 12 ယဝ်ႉ ႁွင်ႉဢဝ်ၶဝ်တင်းသဵင်ႈ ၶဝ်ႈမႃးယူႇသဝ်းၶိုၼ်း တီႈၼႂ်းႁၢင်ႈႁေႃမိူၼ်ၵဝ်ႇ။ ႁဵတ်းၼၼ်သေ ၶဝ်ပေႃႈမႄႈလုၵ်ႈတင်းသဵင်ႈၵေႃႈ ယူႇသဝ်းၸွမ်းၵၼ် ၼႂ်းႁၢင်ႈႁေႃ မူၼ်ႈမူၼ်ႈသိူဝ်းသိူဝ်း။ ၵူၺ်းၵႃႈဝႃႈ ၸဝ်ႈၸၢႆးဢွၼ်ႇတႄႉ ၶုၵ်းၸႂ်လႆႈၸဝ်ႈယိင်းမိူင်းဢႃႇရဝီႇလႄႈ ၸင်ႇလႆႈၼႅတ်ႈၶီႇၼိူဝ်မႃႉ ဢွၵ်ႇယၢၼ်ဝၢၼ်ႈမိူင်း လတ်းထိူၼ်ႇလတ်းၶိူဝ်း မိူဝ်းႁွတ်ႈမိူင်းဢႃႇရဝီႇ။ ၸဵမ်မိူဝ်ႈၸဝ်ႈၸၢႆးၽၢတ်ႇယၢၼ်မၼ်းၼၢင်းၵႂႃႇယဝ်ႉၼၼ်ႉ ႁွင်ႉႁွင်ႉႁႆႈႁႆႈ မႆႈၸႂ်မႆႈၶေႃး ထိုင်တီႈဢူၵ်းတႅၵ်ႇသေ ၸဝ်ႈယိင်းလူႉႁၢႆတၢႆၵႂႃႇ။ ယွၼ်ႉပိူဝ်ႈမၼ်းၸၢႆးလႄႈၸဝ်ႈယိင်းဢွၼ်ႇ လႆႈတၢႆၽၢတ်ႇယၢၼ်မၼ်းၵႂႃႇသေ တၢင်ႇတၢင်းၽိတ်း ထိုင်တီႈၶႂ်ႈၶႃႈႁႅမ်ၶိုၼ်းတူဝ်ၸဝ်ႈၵဝ်ႇတၢႆ။ ဝၢႆးသေမၼ်းၸၢႆးလႆႈဢဝ်ၶၢပ်ႈတူဝ်ၸဝ်ႈယိင်း သၢင်းၵျူဝ်ႇယဝ်ႉတူဝ်ႈလီလီငၢမ်းငၢမ်း ယၢမ်းၼၼ်ႉ ၸင်ႇၶိုၼ်းၵႂႃႇတီႈၸဝ်ႈပေႃႈယေႇသေႇ ၼင်ႇႁိုဝ်ၸႂ်တေၼိမ် မႃးၼင်ႈၵၢၼ်ယၵ်ႉတူၺ်းတြႃးယူႇ။ ၸဝ်ႈပေႃႈယေႇသေႇၵေႃႈ ၸင်ႇသွၼ်ပၼ်တၢင်းၵတ်ႉၶႅၼ်ႇၵူႈလွင်ႈလွင်ႈ ထိုင်တီႈတဵမ်တူဝ်။ သမ်ႉဝႃႈ ၸဝ်ႈၸၢႆးဢွၼ်ႇ မေႃတၢင်းၵတ်ႉၶႅၼ်ႇတဵမ်တူဝ်ယူႇသေတႃႉ ဢမ်ႇႁိုင်သင် ဢၼ်ပဵၼ်ၸဝ်ႈယိင်း လႆႈလူႉႁၢႆတၢႆပႅတ်ႈၸဝ်ႈၸၢႆးၵႂႃႇယဝ်ႉၼၼ်ႉ ၸဝ်ႈယေႇသေႇလႆႈႁၼ်ၼင်ႇၼႆယဝ်ႉ ပုၼ်ႈတႃႇတေႁႃပၼ်ၼမ်ႉယၢတ်ႇပၢၼ်ဢွၼ်မၼ်းၸၢႆး ၸင်ႇႁႂ်ႈၸဝ်ႈၸၢႆးၵႂႃႇတီႈမိူင်းလူင်မိူင်းၼိုင်ႈ ႁႂ်ႈၵႂႃႇၸွႆႈထႅမ်ဢဝ်ၸဝ်ႈယိင်း ပူၼ်ႉလွတ်ႈတီႈၼႂ်းမိုဝ်းယၵ်ႉဝႆးဝႆး။ ၸဝ်ႈယိင်းဢွၼ်ႇၵေႃႉၼႆႉၵေႃႈ ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉ လႆႈထုၵ်ႇၽီယၵ်ႉ ၵႂႃႇလၵ်ႉဢဝ်မႃးလဵင်ႉလူဝႆႉၵူၺ်းၼင်ႇၵဝ်ႇ။ ၸဝ်ႈၸၢႆးဢွၼ်ႇၵေႃႈ ၸွမ်းၼင်ႇၸဝ်ႈပေႃႈယေႇသေႇၸႂ်ႉၼၼ်ႉ လႆႈႁွတ်ႈထိုင်ၵႂႃႇတီႈၼႂ်းမိူင်းယၵ်ႉၼၼ်ႉထႅင်ႈ။ သမ်ႉလႆႈၵႂႃႇထူပ်းႁၼ်ၸဝ်ႈယိင်း ဢၼ်မိူၼ်ၵၼ်တင်းၼၢင်းမေးမၼ်းဝႆႉၼၼ်ႉလီလီလႄႈ လႆႈႁၵ်ႉမႅၼ်ႈၸဝ်ႈယိင်းၵႂႃႇၵမ်းလဵဝ်။ ႁိမ်းၶၢင်ႈၸဝ်ႈယိင်းၼၼ်ႉ မီးဝႆႉပီႈၼၢင်းၵဵပ်းမၼ်းၵေႃႉၼိုင်ႈလႄႈ ဢၼ်ပဵၼ်ၸဝ်ႈၸၢႆးဢွၼ်ႇၵေႃႈ ၸင်ႇလႆႈပဝ်ႇၵႃႇထႃႇမၢၼ်ႇတၢၼ်ႇသေ ႁဵတ်းႁႂ်ႈပီႈၼၢင်းမၼ်းၶၢႆႉၵႂႃႇတၢင်ႇတီႈတၢင်ႇတၢင်း။ ႁဵတ်းၼၼ် ဢၼ်ပဵၼ်ၸဝ်ႈၸၢႆးၵေႃႈ ၸင်ႇလႆႈၵႂႃႇႁိမ်းၸဝ်ႈယိင်း သၢႆတႃၶႃတင်းသွင် တုမ်ႉတေႃႇလေႃႇၺႃးၵၼ်သေ ႁၵ်ႉမႅၼ်ႈၵၼ်ၵႂႃႇယူႇ။ ဝၢႆးသေၼၼ်ႉ ၸဝ်ႈၸၢႆးလႄႈၸဝ်ႈယိင်းၵေႃႈ ၸင်ႇၵႂႃႇယူႇတီႈသုင်သုင်တီႈၼိုင်ႈ။ ၽီယၵ်ႉလူင် ၸင်ႇလႆႈႁူႉလွင်ႈတၢင်းဢၼ်ၼႆႉသေ ၸင်ႇလႆႈၶပ်းၶိုင်လွၵ်းလၢႆး တႃႇတေၺွပ်းဢဝ်ၶႃတင်းသွင်ယူႇ။ ၸဝ်ႈၸၢႆးၵေႃႈ ႁွင်ႉဢဝ်ၸဝ်ႈယိင်းသေ မိၼ်ဢွၵ်ႇပၢႆႈဝၢၼ်ႈမိူင်းၼၼ်ႉၵႂႃႇပႅတ်ႈၵႆၵႆ။ ၶုၼ်ယၵ်ႉၵေႃႈ ၸႂ်ႉႁႂ်ႈသိုၵ်းမၼ်းတင်းၼမ် လမ်းတီႉၺွပ်းဢဝ်တူဝ်ၸဝ်ႈၸၢႆး။ ၵူၺ်းၵႃႈဝႃႈ သိုၵ်းယၵ်ႉတင်းသဵင်ႈၵေႃႈ လႆႈတၢႆတႂ်ႈမိုဝ်းၸဝ်ႈၸၢႆးၵႂႃႇမူတ်းမူတ်း။ ၵွပ်ႈပိူဝ်ႈၼၼ် ဢၼ်ပဵၼ်ၶုၼ်ယၵ်ႉၵေႃႈ ၸႂ်လမ်တေႃးသႃႉႁႅင်းသေ တၢင်တူဝ်မၼ်းၵေႃႈ လႆႈၶေႉၶဵင်ႇတင်းၸဝ်ႈၸၢႆး ၸင်ႇတေလႆႈလမ်းၸွမ်းလင်ၸဝ်ႈၸၢႆးမႃးဝႆးဝႆး။ ၸဝ်ႈၸၢႆးလႄႈၸဝ်ႈယိင်းၵေႃႈ ၸင်ႇလႆႈမိၼ်ၵႂႃႇၸူးတီႈၸဝ်ႈပေႃႈယသေ။ ၶုၼ်ယၵ်ႉၵေႃႈ လမ်းၶိုတ်းၶႃတင်းသွင်မႃးၵမ်းလဵဝ်။ ၽိူဝ်ႇဝႃႈၶုၼ်ယၵ်ႉလႆႈထူပ်းႁၼ်ၸဝ်ႈပေႃႈယသေယဝ်ႉ ၸဝ်ႈပေႃႈယသေၵေႃႈ ၼင်ႇႁိုဝ်ၶႃတင်းသွင် တေဢမ်ႇလႆႈလွင်ႈၸဵပ်းဝၢတ်ႇၼၼ်ႉ ၸင်ႇမႃးႁႄႉႁၢမ်ႈၶႃသေ ၸင်ႇလႆႈဢဝ်ႁၢင်ၸွပ်ႇၵျႃႉၶႅၼ်ႇပၼ်ၸဝ်ႈယိင်းယဝ်ႉ ဢဝ်ၵႂႃႇယူတ်းယႃပၼ်သိုၵ်းယၵ်ႉတၢႆၵႂႃႇၼၼ်ႉ ႁႂ်ႈမီးသၢႆၸႂ်မႃးၶိုၼ်း။ ၽွင်းယၢမ်းၼၼ်ႉ သိုၵ်းယၵ်ႉဢၼ်တၢႆၵႂႃႇတင်းသဵင်ႈၵေႃႈ ၶိုၼ်းမီးသၢႆၸႂ်မႃး။ ဝၢႆးသေၼၼ်ႉ ၶုၼ်ယၵ်ႉၵေႃႈ ၸင်ႇဢမ်ႇႁဵတ်းႁၢႆႉတီႈၸဝ်ႈၸၢႆးသင်သေ ၸင်ႇလႆႈၽွမ်ႉၸႂ်ဢဝ်ၸဝ်ႈယိင်း ဢၢပ်ႈပၼ်ၼႂ်းမိုဝ်းၸဝ်ႈၸၢႆးယဝ်ႉ ဢမ်ႇၶတ်းၶႂၢင်ၵၢင်ၸႂ်ၶႃတင်းသွင်ထႅင်ႈသေပွၵ်ႈ။ ဢမ်ႇႁိုင်သင် ၸဝ်ႈၸၢႆးလႄႈၸဝ်ႈယိင်း လႆႈႁဵတ်းပၢင်ၶႅၵ်ႇယႂ်ႇလူင်တႄႉတႄႉဝႃႈဝႃႈ။ ဝၢႆးၼၼ်ႉ ၸဝ်ႈၸၢႆးၸင်ႇႁွင်ႉဢဝ်ၸဝ်ႈယိင်း ပွၵ်ႈမိူဝ်းၶိုၼ်းမိူင်းဝေႇသႃႇလီႇ ၸင်ႇလႆႈမိူဝ်းပုတ်ႈဢဝ် ႁၢင်ႈႁေႃၸဝ်ႈပေႃႈႁေႃၶမ်း ဢုပ်ႉပိူင်ႇဝၢၼ်ႈမိူင်းၵႂႃႇ။ ဢၼ်ပဵၼ်ၼၢင်း 12 ၵေႃႈ ၶုၵ်းၸႂ်လႆႈၶႆႈၸႂ်ထိုင် ပေႃႈမႄႈၸဝ်ႈၵျေးၸူးတင်းသွင်သေ ၸင်ႇတေမႃးသူႇမႃးၸႂ်းပေႃႈမႄႈၶဝ်ယူႇ။ ယွၼ်ႉပိူဝ်ႈပေႃႈမႄႈမီးလွင်ႈယၢပ်ႇၽိုတ်ႇသေ လႆႈပွႆႇၽႃႈလုၵ်ႈလၢင်းဢွၼ်တၢင်းဝႆႉလႄႈ ၸင်ႇလႆႈယွၼ်းၼွမ်းတီႈလုၵ်ႈယိင်းတင်းသဵင်ႈ။ လုၵ်ႈယိင်း 12 ၵေႃႉၵေႃႈ ပွႆႇဝၢင်းၶႂၢင်းပၼ်ပေႃႈမႄႈလီလီသေ ၸင်ႇလႆႈယွၼ်းဢဝ်ၶူဝ်းၶွင်ငိုၼ်းၶမ်း တီႈၶုၼ်ႁေႃၶမ်းယဝ်ႉ ဢဝ်မႃးသူင်ႇပၼ်တီႈပေႃႈမႄႈၶဝ်ယူႇ။ ၶုၼ်ႁေႃၶမ်းလႄႈၼၢင်း 12 ႁူမ်ႈလူၺ်ႈၶုၼ်ႁေႃၶမ်းမႂ်ႇ ဢၼ်ပဵၼ်လၢၼ်ၸၢႆးမၼ်းၼၼ်ႉၵေႃႈ ၸင်ႇလႆႈၽွမ်ႉၸႂ်သေ ဢဝ်ၶူဝ်းၶွင်ငိုၼ်းၶမ်း တၢင်ႇသႂ်ႇလေႃႉတင်းၼမ် မိူဝ်းသူင်ႇပၼ်ပူႇပူႇၼၢႆးၼၢႆးၶဝ်။ ၶႃတင်းသွင်ၵေႃႈ လႆႈပဵၼ်သထေးၶိုၼ်းမိူၼ်ၵဝ်ႇ။ ၵမ်းလိုၼ်းသုတ်း ဢၼ်ပဵၼ်ပေႃႈမႄႈၸဝ်ႈယိင်းဢွၼ်ႇၵေႃႈ ၶိုၼ်းႁႃထူပ်းသေ ၶႃတင်းသွင်လႆႈဢုပ်ႉပိူင်ႇမိူင်းဝေႇသႃႇလီႇၵႂႃႇ တေႃႇၸူဝ်ႈသုတ်းပၢၼ် မူၼ်ႈမူၼ်ႈသိူဝ်းသိူဝ်း မိူဝ်းၼႃႈယူႇယဝ်ႉ။ ဢပုမ်ႇၼၢင်း 12 ၵေႃႈ ပဵၼ်ဢၼ်သုတ်းၵႂႃႇတီႈၼႆႈယဝ်ႉၶႃႈ။ သင်ဝႃႈမီးတီႈၽိတ်းတီႈပိူင်ႇ တီႈႁိုင်တီႈၵိူင်း ပႃးၵႂႃႇၵႂၢမ်းလိူင်ႈၼႆၵေႃႈ ၶႅၼ်းတေႃႈၶႂၢင်းပၼ်ၶၢဝ်း ယႂ်ႇယႂ်ႇၼမ်ၼမ်သေၵမ်း။